တီႈပၢင်တိုၵ်းမိူင်းပၢႆးၼၼ်ႉ မီးလွင်ႈမၢတ်ႇၸဵပ်းလူႉတၢႆတင်းသွင်ၽၢႆႇ။ မႂ်ႇသုင်ထိုင် ၽူႈပႂ်ႉပၼ်ဢဵၼ်ပၼ်ႁႅင်းႁဝ်းၶဝ် တင်းမူတ်းတင်းသဵင်ႈၶႃႈ။ ၼႂ်းဝၼ်းမိူဝ်ႈၼႆႉ တူၵ်းမႅၼ်ႈယူႇ ဝၼ်းထီႉ 2 လိူၼ်မေႇ ပီ 2025 ဝႃႈၸိူင်ႉၼင်ႇၼႆၶႃႈလႄႈ ႁဝ်းၶႃႈၶဝ် ဢွၼ်ၵၼ်မႃးထွမ်ႇတူၺ်း ၶၢဝ်ႇငၢဝ်းပၢင်တိုၵ်း တၢင်းမိူင်းပၢႆးၼႆႉၽွင်ႈၶႃႈၼေႃႈ။ တီႈၼႂ်းမိူင်းတႆးပွတ်းၸၢၼ်း မိူၼ်ၸိူင်ႉၼင်ႇ မိူင်းပၢႆး ဢၼ်တိတ်းၸပ်းၵၼ်တင်း ၸႄႈမိူင်းယၢင်းလႅင်ၼၼ်ႉ ၽၢႆႇၵွင်ႇသီႇတပ်ႉသိုၵ်းမၢၼ်ႈၶဝ်လႄႈ သမ်ႉတင်း PDF ၶဝ်ၸိူဝ်းၼႆႉလႄႈသင် ယဝ်ႉၵေႃႈ တပ်ႉသိုၵ်းယၢင်းလႅင်ၶဝ်ၸိူဝ်းၼႆႉလႄႈသင် လႆႈပဵၼ်ပၢင်တိုၵ်းၸူးၵၼ် ႁၢဝ်ႈႁၢဝ်ႈႁႅင်းႁႅင်းဝႆႉၼႆ လႆႈႁူႉၸွမ်းၶၢဝ်ႇငၢဝ်း မီးၼင်ႇၼႆၶႃႈဢေႃႈ။ လိူဝ်သေၼၼ်ႉဢမ်ႇၵႃး တီႈၼႂ်းပၢင်တိုၵ်းၼၼ်ႉ ၽၢႆႇတပ်ႉသိုၵ်းယၢင်းလႅင်ၶဝ်ၵေႃႈ လူႉတၢႆမၢတ်ႇၼမ် ယူႇတီႈၽၢႆႇၵွင်ႇသီႇတပ်ႉသိုၵ်းမၢၼ်ႈၶဝ်ၵေႃႈ လူႉတၢႆမၢတ်ႇၼမ်ဝႆႉၼႆ လႆႈႁူႉၸွမ်းၶၢဝ်ႇငၢဝ်းထႅင်ႈၼင်ႇၼႆၶႃႈဢေႃႈ။ ၽၢႆႇၵွင်ႇသီႇတပ်ႉသိုၵ်းမၢၼ်ႈၶဝ်ၼႆႉ ၼင်ႇႁိုဝ်ၶဝ်တေႁုပ်ႈယိုတ်းဢဝ်လႆႈ ဝဵင်းမိူင်းပၢႆးၶိုၼ်းၼၼ်ႉ ၶဝ်လႆႈၽိူမ်ႉထႅမ်ဢဵၼ်ႁႅင်းသိုၵ်းၶဝ်မႃး တႄႇၸဵမ်မိူဝ်ႈၼႂ်းဝၼ်းထီႉ 27 လိူၼ်ဢေႇပရိူဝ်ႇ ပီ 2025 ၼၼ်ႉ ဝႃႈၼင်ႇၼႆၶႃႈဢေႃႈ။ ယွၼ်ႉပိူဝ်ႈ ၽၢႆႇၵွင်ႇသီႇတပ်ႉသိုၵ်းမၢၼ်ႈၶဝ်ၼႆႉၼႆႉ လႆႈၽိူမ်ႉထႅမ်ဢဵၼ်ႁႅင်းသိုၵ်းၶဝ် တၢင်းလိၼ်လႄႈသင် ယဝ်ႉၵေႃႈ တပ်ႉတရူၼ်းၶဝ်ၸိူဝ်းၼႆႉလႄႈသင် တပ်ႉၵၢင်ႁၢဝ်ၶဝ်ၸိူဝ်းၼႆႉလႄႈသင် လႆႈထူဝ်းသိုၵ်းၶဝ်ၵႂႃႇ တင်းၼမ်တင်းၼမ်တင်းလၢႆဝႆႉလႄႈ ႁဵတ်းႁႂ်ႈပဵၼ်ပၢင်တိုၵ်းၵၼ် ႁၢဝ်ႈႁၢဝ်ႈႁႅင်းႁႅင်းဝႆႉၼႆ လႆႈႁူႉၸွမ်းၶၢဝ်ႇငၢဝ်း မီးၼင်ႇၼႆၶႃႈဢေႃႈ။ တီႈမိူင်းပၢႆးၼႆႉ ယူႇတီႈၽၢႆႇတပ်ႉၸုမ်းလုၵ်ႉၽိုၼ်ႉၶဝ် လႆႈႁုပ်ႈယိုတ်းဢဝ်မႃး မိူဝ်ႈၼႂ်းလိူၼ်ၼူဝ်ႇဝႅမ်ႇပႃႇ ပီ 2023 ၼၼ်ႉမႃး ဝႃႈၼင်ႇၼႆၶႃႈဢေႃႈ။ ၵူၺ်းၵႃႈ ဝႃႈၼၼ်ဝႆႉသေတႃႉၵေႃႈ တပ်ႉမၢၼ်ႈဢၼ်မီးယူႇတီႈၼၼ်ႈ တပ်ႉ ၶမယ 422 ၼၼ်ႉတႄႉၵေႃႈ ၶဝ်ဢမ်ႇႁုပ်ႈယိုတ်းဢဝ်လႆႈပႃး ဝႃႈၼင်ႇၼႆၶႃႈဢေႃႈ။ ယွၼ်ႉပိူဝ်ႈၼႆလႄႈ ၽၢႆႇၵွင်ႇသီႇတပ်ႉသိုၵ်းမၢၼ်ႈၶဝ်ၼႆႉ လႆႈၽိူမ်ႉထႅမ်ဢဵၼ်ႁႅင်းသိုၵ်းၶဝ် ၵႃႈတီႈတပ်ႉၶဝ် ၶမယ 422 ၼၼ်ႉ တင်းၼမ်တင်းလၢႆသေ လႆႈပဵၼ်ပၢင်တိုၵ်းၵၼ်တင်း တပ်ႉၸုမ်း PDF ၶဝ်လႄႈသင် သမ်ႉတင်းတပ်ႉသိုၵ်းယၢင်းလႅင်ၶဝ်ၸိူဝ်းၼႆႉလႄႈသင် မီးလွင်ႈလူႉတၢႆမၢတ်ႇၸဵပ်း ၼင်ႇၵၼ်တင်းသွင်ၽၢႆႇၼႃႇဝႆႉၼႆ လႆႈႁူႉၸွမ်းၶၢဝ်ႇငၢဝ်း မီးၼင်ႇၼႆၶႃႈဢေႃႈ။ လိူဝ်သေၼၼ်ႉဢမ်ႇၵႃး ၽၢႆႇတပ်ႉၸုမ်းလုၵ်ႉၽိုၼ်ႉၶဝ် မိူၼ်ၸိူင်ႉၼင်ႇ တပ်ႉၸုမ်း PDF ၶဝ်ၸိူဝ်းၼႆႉလႄႈသင် တပ်ႉသိုၵ်းယၢင်းလႅင်ၶဝ်ၸိူဝ်းၼႆႉလႄႈသင် မိူၼ်ၸိူင်ႉၼင်ႇ တပ်ႉႁူမ်ႇလူမ်ႈၽၢႆႇၼွၵ်ႈၶဝ်ၸိူဝ်းၼၼ်ႉတႄႉ ၶဝ်လႆႈပွႆႇလုတ်ႈမိုဝ်းၵႂႃႇထႅင်ႈၼမ်ယဝ်ႉၼႆ လႆႈႁူႉၸွမ်းၶၢဝ်ႇငၢဝ်း မီးၼင်ႇၼႆၶႃႈဢေႃႈ။ ယွၼ်ႉပိူဝ်ႈ ၽၢႆႇၵွင်ႇသီႇတပ်ႉသိုၵ်းမၢၼ်ႈၶဝ်ၼႆႉ ဢဝ်တင်းႁိူဝ်းမိၼ်ၶဝ်ၸိူဝ်းၼႆႉ ပွႆႇမၢၵ်ႇသႂ်ႇၸိူဝ်းၼႆႉလႄႈသင် ယဝ်ႉၵေႃႈ ဢဝ်တင်းၶိူင်ႈလူင်ၶဝ်ၸိူဝ်းၼႆႉသေ ပိုတ်းယိုဝ်းသႂ်ႇလႄႈသင် ယဝ်ႉၵေႃႈ တင်းတပ်ႉလိၼ်ၶဝ်ၸိူဝ်းၼႆႉၵေႃႈ ထႅမ်ဢဵၼ်ႁႅင်းၶဝ်ႈ တင်းၼမ်တင်းလၢႆလႄႈ ယူႇတီႈတပ်ႉၸုမ်းလုၵ်ႉၽိုၼ်ႉၶဝ်ၸိူဝ်းၼႆႉၼႆႉ သမ်ႉပေႃးဢမ်ႇၸၢင်ႈမိုၼ်းႁူမိုၼ်းတႃလႄႈ ၵႃႈလႆႈလႆႈထွႆပၼ် ၽၢႆႇၵွင်ႇသီႇတပ်ႉသိုၵ်းမၢၼ်ႈၶဝ်ၵႂႃႇ ဝႃႈၼင်ႇၼႆၶႃႈဢေႃႈ။ လိူဝ်သေၼၼ်ႉဢမ်ႇၵႃး ၽၢႆႇတပ်ႉတရူၼ်း ၽၢႆႇၵွင်ႇသီႇတပ်ႉသိုၵ်းမၢၼ်ႈၶဝ်ၸိူဝ်းၼႆႉၵေႃႈ မႃးၼမ်ဝႆႉၼႆ လႆႈႁူႉၸွမ်းၶၢဝ်ႇငၢဝ်း မီးၼင်ႇၼႆၶႃႈဢေႃႈ။ ၽၢႆႇၵွင်ႇသီႇတပ်ႉသိုၵ်းမၢၼ်ႈၶဝ်ၼႆႉ ၼင်ႇႁိုဝ်ၶဝ်တေၵုမ်းၵႂၢမ်းလႆႈၶိုၼ်း သဵၼ်ႈတၢင်းဢၼ်လုၵ်ႉဢွၵ်ႇတီႈလွႆၵေႃႇ မႃးတၢင်းမိူင်းပၢႆး မႃးတၢင်းၽၢႆၶုၼ်ၼႆႉ လီလီငၢမ်းငၢမ်းၼင်ႇၼႆသေ ၸင်ႇလႆႈထူဝ်းသိုၵ်း ၶတ်းၸႂ်တိုၵ်းတေႃးၸိူဝ်းၼႆႉ မႃးတင်းၼမ်တင်းလၢႆၼႆ လႆႈႁူႉၸွမ်းၶၢဝ်ႇငၢဝ်း မီးၼင်ႇၼႆၶႃႈဢေႃႈ။ ယူႇတီႈၽၢႆႇၵွင်ႇသီႇတပ်ႉသိုၵ်းမၢၼ်ႈၶဝ်ၼႆႉ လႆႈၽိူမ်ႉထႅမ်ဢဵၼ်ႁႅင်းသိုၵ်းၶဝ်မႃး တႄႇၸဵမ်မိူဝ်ႈၼႂ်းလိူၼ်တီႇသႅမ်ႇပႃႇ ပီ 2024 ပူၼ်ႉမႃးၼႆႉယဝ်ႉ ဝႃႈၼင်ႇၼႆၶႃႈဢေႃႈ။ ယူႇတီႈၽၢႆႇၵွင်ႇသီႇတပ်ႉသိုၵ်းမၢၼ်ႈၶဝ်ၼႆႉ ၶတ်းၸႂ်တိုၵ်းတေႃးမႃးယူႇလၢႆလၢႆၵမ်း ၵူၺ်းၵႃႈ ဝႃႈၼၼ်သေတႃႉၵေႃႈ ၶဝ်ဢမ်ႇလႆႈၼမ် မိူၼ်ၸိူင်ႉၼင်ႇၶဝ်တိုၵ်းတေႃႈလဵဝ်ၼႆႉ ဝႃႈၼင်ႇၼႆၶႃႈဢေႃႈ။ ၽၢႆႇၵွင်ႇသီႇတပ်ႉသိုၵ်းမၢၼ်ႈၶဝ်ၼႆႉ လႆႈၽိူမ်ႉထႅမ်ဢဵၼ်ႁႅင်းသိုၵ်းၶဝ် ၶဝ်ႈမႃးတင်းသွင်ၽၢႆႇ ဝႃႈၼင်ႇၼႆၶႃႈဢေႃႈ။ ၽၢႆႇၼိုင်ႈတႄႉၵေႃႈ လုၵ်ႉဢွၵ်ႇတီႈသီႇသႅင်ႇ ၶဝ်ႈမႃးတၢင်းလွႆၵေႃႇ ဝႃႈၼင်ႇၼႆၶႃႈဢေႃႈ။ ၽၢႆႇၼိုင်ႈသမ်ႉ တေပဵၼ် ၶဝ်ႈမႃးတၢင်းမိူင်းပၢႆး ၽၢႆၶုၼ်ၼႆႉ ဝႃႈၼင်ႇၼႆၶႃႈဢေႃႈ။ ၶဝ်ႈၵႂႃႇၸူးလွႆၵေႃႇၼၼ်ႉၶႃႈၼႆ။ သၢႆသဵၼ်ႈတၢင်းဢၼ်ၼႆႉတႄႉၵေႃႈ ၶဝ်တေလုၵ်ႉဢွၵ်ႇတၢင်းဝဵင်းပၢင်လွင်းၸိူဝ်းၼႆႉသေမႃး ဝႃႈၼင်ႇၼႆၶႃႈဢေႃႈ။ ယွၼ်ႉပိူဝ်ႈၼႆလႄႈ တီႈၼႂ်းပွတ်းတွၼ်ႈၼႆႉၼႆႉ လႆႈဝႃႈ ၽၢႆႇၵွင်ႇသီႇတပ်ႉသိုၵ်းမၢၼ်ႈၶဝ်လႄႈ သမ်ႉတင်းတပ်ႉသိုၵ်းယၢင်းလႅင်ၶဝ်ၼႆႉၼႆႉ ပဵၼ်ပၢင်တိုၵ်းတေႃႇၵၼ် ႁၢဝ်ႈႁၢဝ်ႈႁႅင်းႁႅင်းဝႆႉၼႆ လႆႈႁူႉၸွမ်းၶၢဝ်ႇငၢဝ်း မီးၼင်ႇၼႆၶႃႈဢေႃႈ။ ၸွမ်းၼင်ႇႁူဝ်ၶေႃႈၶၢဝ်ႇ ဢၼ်မီးဝႆႉဝႃႈ ပၢင်တိုၵ်းတီႈမိူင်းပၢႆးၼၼ်ႉၼၼ်ႉ မီးလွင်ႈလူႉတၢႆမၢတ်ႇၸဵပ်း တင်းသွင်ၽၢႆႇ ႁၢဝ်ႈႁႅင်းၼႆၼၼ်ႉ တေသုတ်းယဝ်ႉၵႂႃႇတီႈၼႆႈယဝ်ႉၶႃႈ။ လိုၼ်းသုတ်း ယွၼ်းသူးႁႂ်ႈ ၽူႈပႂ်ႉႁပ်ႉထွမ်ႇၶၢဝ်ႇငၢဝ်းႁဝ်းၶဝ် တင်းမူတ်းတင်းသဵင်ႈ ႁႂ်ႈယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင်ၵၼ် ၵူႈၵေႃႉၵူႈၵူၼ်းသေၵမ်းၶႃႈ။ မႂ်ႇသုင်ၶႃႈ။